ဢေႃႈၶႃႈ မႂ်ႇသုင် ဢူၺ်းၵေႃႉၶဝ်တင်းသဵင်ႈ လႄႈ ပီႈၼွင်ႉတႆးၼႆႉၶႃႈၼေႃႈ။ ၼွင်ႉၼွင်ႉ ၸိူဝ်းသူင်ၸႂ်လဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈၶွမ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး ဢၼ်ၼႆႉၵေႃႈ တေမီးၶလိပ်ႉ တႃႇတေသွၼ်လၢႆးပိတ်ႉၼႆႉၶႃႈၼေႃႈ။ လၢႆးပိတ်ႉၼႆႉၶႃႈၼေႃႈ ပဵၼ် Windows Security ၼႆႉၶႃႈၼေႃႈ တူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ Windows Security ၼႆႉၶႃႈၼေႃႈ တီႈၼႆႈၼႆႉၶႃႈၼေႃႈ တူဝ်ပွင်ၵၼ်ၶိူင်ႈၶွမ်းႁဝ်းၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ တေပဵၼ် Windows Defender ၼႆႉၶႃႈၼေႃႈ Defender ၼႆႉၶႃႈၼေႃႈ။ ဢေႃႈၶႃႈ Defend ၼႆႉၶႃႈ Defender ၼႆႉၶႃႈၼေႃႈ တွၼ်ႈတႃႇ Windows 10 ၼႆႉၶႃႈၼေႃႈ။ ပေႃးဝႃႈပဵၼ် Windows 7 ၼႆႉၵေႃႈ မၼ်းတေပဵၼ် ထႅင်ႈမဵဝ်းၼိုင်ႈၼႆႉၶႃႈၼေႃႈ။ ၵူၺ်းၵႃႈ မိူၼ်မိူၼ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ် Windows 10 ၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈလူင်း Windows ၼႆႉၶႃႈၼေႃႈ ၶလိပ်ႉလူင်း Windows ၶႃႈၵေႃႈ လႆႈႁဵတ်း ၼႄပႃးၵႂႃႇယဝ်ႉၼႆႉၶႃႈၼေႃႈ။ တူၺ်းၼႂ်းၶလိပ်ႉတီႈဝႃႈ လူင်း Windows 10 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၢႆးသေႁဝ်းၶႃႈလူင်း Windows ယဝ်ႉၼႆႉၶႃႈၼေႃႈ မၼ်းတေမီးယူႇသွင်ဢႅပ်ႉၼႆႉၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ တေလႆႈမႃး တူၵ်းတႅင်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေ တိုၵ်ႉမီးသွင်ဢႅပ်ႉၵူၺ်းၼႆႉၶႃႈၼေႃႈ။ ဢမ်ႇပႆႇမီးသင်ၼႆႉၶႃႈၼေႃႈ။ ၼင်ႇႁိုဝ် မၼ်းတေမီးၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တေလႆႈမႃးတူၵ်းတႅင်ႇၼႃႈၶွမ်းႁဝ်းၶႃႈ ဢိတ်းၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ၶလိပ်ႉၼႆႉ ၶႃႈတေမႃးသွၼ်လၢႆးပိၵ်ႉ Windows Security ၼႆႉၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ Windows Defender ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉ ပေႃးဝႃႈႁဝ်းၶႃႈ ဢမ်ႇပိၵ်ႉ ၽူၵ်ႈ တီႈဢၼ် ၶုမ်ၵၼ်ၶွမ်းႁဝ်းၶႃႈယူႇၼၼ်ႉၼႆႉၶႃႈၼေႃႈ ႁဝ်းၶႃႈတေလူင်းဢႅပ်ႉမၢင်ဢၼ်ဢမ်ႇလႆႈၼႆႉၶႃႈၼေႃႈ။ ဢႅပ်ႉပလီႇၶေးသျိၼ်းၼႆႉၶႃႈၼေႃႈ မၢင်ဢၼ်ဢမ်ႇလႆႈၼႆႉၶႃႈၼေႃႈ။ မၼ်းတေဢမ်ႇပၼ်ႁဝ်းၶႃႈလူင်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ တီႈၼႆႈၼႆႉ This PC ဢမ်ႇမီးၼႃႈၶွမ်းၼႆႉၶႃႈ မီးသွင်ဢၼ်ၼႆႉၶႃႈၼေႃႈ။ တီႈၼႆႈၵေႃႈ ၶႃႈတေထႅမ်ပႃးဢၼ်ၼႆႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေဢဝ် This PC My Computer ဢၼ်ၼႆႉၼႆႉၶႃႈၼေႃႈ မႃးဝႆႉတီႈၼႃႈၶွမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃး တဵၵ်းၶႂႃတီႈၼႃႈၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ တဵၵ်းၶႂႃၼႆႉၶႃႈၼေႃႈ မႃးတီႈ Personalize ၼႆႉၶႃႈၼေႃႈ တၢင်းတႂ်ႈသုတ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈဝႃႈ Theme ၼႆႉၶႃႈၼေႃႈ။ တီႈၼႆႈၶႃႈ Theme ၼႆႉၶႃႈၼေႃႈ။ ယဝ်ႉၵေႃႈ Theme တီႈၼႆႈၼႆႉ မႃးပိုတ်ႇတဵမ်တဵမ်ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တေလႆႈၵႂႃႇတူၺ်းတၢင်းတႂ်ႈၼႆႉၶႃႈၼေႃႈ။ မၼ်းတေမီးဝႃႈ Desktop Icon Setting ၼႆႉၶႃႈၼေႃႈ။ Icon Setting ၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ ပေႃးဝႃႈတဵၵ်းဢၼ်ၼႆႉၼႆႉၶႃႈ မၼ်းၵေႃႈတေဢွၵ်ႇမႃး box ဢၼ်ၼႆႉပၼ်ႁဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေဢွၵ်ႇ box ဢၼ်ၼႆႉပၼ်ႁဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈမၼ်းဢွၵ်ႇ box ဢၼ်ၼႆႉမႃးၼႆႉၶႃႈၼေႃႈ ႁဝ်းၶႃႈၵေႃႈ တီႈၼႆႈၼႆႉ မၼ်းတေမီး Recycle Bin ၼႆႉ မီးယူႇဢၼ်လဵဝ်ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်း Control Panel ၼႆႉၶႃႈၼေႃႈ။ တဵၵ်းထုၵ်ႇၼႆႉၶႃႈ လႄႈ တေဢဝ်ႁၢင်ႈၽွင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ Computer ၼႆႉၶႃႈၼေႃႈ။ တီႈၼႆႈ Computer ၼႆႉၵေႃႈ ဢဝ်ဢၼ်ၼႆႉဢၼ်ၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း Apply တီႈၼႆႈၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢူဝ်ႇၶေႇ ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၶိုၼ်းၵႂႃႇတူၺ်းတီႈၼႃႈၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈမႃးတီႈ Control Panel ၼိုင်ႈဢႅပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေမီး This PC ၼႆႉၶႃႈၼေႃႈ။ မႃးသွင်ဢႅပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေၵႂႃႇသွၼ်လၢႆးပိၵ်ႉ Windows Security ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၶဝ်ႈမႃး တေၵႂႃႇပိၵ်ႉၸိူင်ႉႁိုဝ်ၼႆႉၶႃႈၼေႃႈ။ ပေႃးႁဝ်းၶႃႈဢမ်ႇပိၵ်ႉၼႆ ႁဝ်းၶႃႈတေလူင်း ဢႅပ်ႉပလီႇၶေးသျိၼ်းမၢင်ဢၼ် တေဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈၼႆႈၼႆႉ ၶႃႈၵေႃႈတေမႃးပိၵ်ႉၼႄတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၸၢမ်းတူၺ်းၼႄၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၶႃႈၼေႃႈ ၶႃႈတေပပ်ႉၶွမ်းဢိတ်းၼႆႉၶႃႈၼေႃႈ။ မၼ်းတေၵႆဢိတ်းၼိုင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶွမ်းမၼ်းမႃးၸမ်ၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ တေၸုမ်းဢွၵ်ႇဢိတ်းၼႆႉၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈၶႃႈၼေႃႈ။ ဢေႃႈၶႃႈ ဢႅပ်ႉတီႈၼႆႈၼႆႉၶႃႈၼေႃႈ Windows Security ၼႆႉၶႃႈၼေႃႈ။ ၶႃႈၵေႃႈတေတဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈ။ ယဝ်ႉၵေႃႈတီႈၼႆႈၶႃႈၼေႃႈ တေမီး Virus and Threat Protection ၼႆႉၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇတီႈဢႅပ်ႉဢၼ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈပိၵ်ႉဢၼ်ၼႆႉၼႆႉၶႃႈၼေႃႈ။ သွင်ဢၼ်ၼႆႉၶႃႈၼေႃႈ။ တီႈၼႆႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈပေႃးၶဝ်ႈၵႂႃႇတီႈၼႆႈယဝ်ႉၼႆႉၶႃႈၼေႃႈ မၼ်းတေမီးတီႈၼႆႈၶႃႈၼေႃႈ Manage Setting ၼႆႉၶႃႈၼေႃႈ။ ၵေႃႈၶဝ်ႈၵႂႃႇပိၵ်ႉတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပိၵ်ႉဢၼ်ၼႆႉၶႃႈၼေႃႈ Real Time Protection ၼႆႉၶႃႈၼေႃႈ။ တူဝ်ၼႆႉႁႅင်းလိူဝ်ပိူၼ်ႈၼႆႉၶႃႈၼေႃႈ။ ပေႃးႁဝ်းၶႃႈတေသႂ်ႇပရူဝ်ႇၵရႅမ်ႇဢီႈသင် မၼ်းတေဢမ်ႇပၼ်ႁဝ်းၶႃႈသႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ပိၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈတၢင်းတႂ်ႈၼႆႉၵေႃႈပိၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈလူင်းၵႂႃႇတၢင်းတႂ်ႈသုတ်းသုတ်းထႅင်ႈၼႆႉၶႃႈၼေႃႈ။ မီးထႅင်ႈသွင်ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပိၵ်ႉၼႆႉၶႃႈၼေႃႈ။ ပိၵ်ႉမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ပိၵ်ႉ Windows Virus and Threat Protection ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈတီႈၼႆႈၼႆႉပိၵ်ႉၵႂႃႇယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈလိူဝ်ထႅင်ႈတီႈ Firewall and Network ၼႆႉၶႃႈၼေႃႈ။ တီႈၼႆႈၵေႃႈတေလႆႈပိၵ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈတၢင်းတႂ်ႈသုတ်းသုတ်းၼႆႉ မၼ်းတေမီးဝႃႈ Advanced Setting ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၶႃႈ။ ယဝ်ႉၵေႃႈတဵၵ်း Yes တီႈၼႆႈၶႃႈၼေႃႈ။ ၶႃႈ မၼ်းတေၶဝ်ႈမႃးပဵၼ် ၼႃႈတၢင်းတၢင်းလင်ၼႆႉၼႆႉၶႃႈၼေႃႈ။ မၼ်းတေပဵၼ်ၼႃႈၸိူင်ႉၼႆဝႆႉၼႆႉၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၼႆႉ ပီႈၼွင်ႉၶဝ်ၽၢင်ႉသတိသေတူၺ်းတီႈၼႆႈၶႃႈၼေႃႈ။ Windows Defender Firewall Properties ၼႆႉၶႃႈၼေႃႈ။ Defender Firewall Properties ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈတူဝ်လိၵ်ႈသွမ်ႇသွမ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးတီႈ firewall status ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ၊ firewall status ၼႆႉ တၢင်းၼိူဝ်ၼႆႉ သုတ်းသုတ်းၼႆႉ တီႈၼႆႈၶႃႈၼေႃႈ၊ တီႈပဵၼ် on recommended ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတဵၵ်းတီႈမၼ်းပဵၼ် on ၼႆႉၶႃႈၼေႃႈ၊ ႁဝ်းၶႃႈၵေႃႈ တဵၵ်းပဵၼ် off ၼႆႉၶႃႈၼေႃႈ၊ ပိၵ်ႉၼႆႉၶႃႈၼေႃႈ၊ off ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ apply ၼႆႉၶႃႈၼေႃႈ၊ ယဝ်ႉၵေႃႈ ဢူဝ်ႇၶေႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် လၢႆးပိၵ်ႉ Windows Security ၼႆႉၶႃႈၼေႃႈ၊ ယဝ်ႉၵေႃႈ Windows Defender ၼႆႉၶႃႈၼေႃႈ။ ႁဝ်းၶႃႈၵေႃႈၶိုၼ်း တီႈၼႆႈၼႆႉ ၶဝ်ႈၵႂႃႇတူၺ်းတီႈၼႆႈၼႆႉ တီႈၼႆႈတေပဵၼ် ၶွႆႇၽႃႈပႄလႅင်လႅင်ဝႆႉယဝ်ႉၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၵူႈဢၼ်ထုၵ်ႇပိၵ်ႉယဝ်ႉမူတ်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၶႃႈၼေႃႈ ၼႆႉၶႃႈၼေႃႈ ထုၵ်ႇပိၵ်ႉၵႂႃႇယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၸိူဝ်းၼႆႉၼႆႉ ဢမ်ႇပိၵ်ႉၵေႃႈလႆႈၼႆႉၶႃႈၼေႃႈ။ ၸိူဝ်းၼႆႉ ဢမ်ႇပေႃးမီးလွင်ႈတုမ်ႉတိူဝ်ႉ ႁဝ်းၶႃႈတေလူင်း ပရူဝ်ႇၵရႅမ်ႇဢီႈသင်ၵေႃႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၶလိပ်ႉလၢႆးပိၵ်ႉၼႆႉၶႃႈၼေႃႈ Windows Wireless Scan ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈတေပဵၼ် Windows Defender ၼႆႉၶႃႈၼေႃႈ။ ဢေႃႈၶႃႈ Windows 10 ၼႆႉၶႃႈၼေႃႈ။ ဢေႃႈၶႃႈ ၶလိပ်ႉဢၼ်ၼႆႉၵေႃႈ တေယွၼ်းၵိုတ်းလိုဝ်ႈၵႃႈၼႆႉၵွၼ်ႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ သိုပ်ႇတူၺ်းတွၼ်ႈ ၶလိပ်ႉ တႃႇတေၵႂႃႇထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။